ၸၢတ်ႈမႆႉၵေႃႈမီး ႁႃး ၵၢင်ၶမူတ်ႉၼႃႇ။ တွၼ်ႈလဵဝ် ၶူဝ်းပိူၼ်ႈၼႆႉ ယူႇၸွမ်းၽူမ်ၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႆႉၵေႃႈ ယူႇၸွမ်းၶၢဝ်ႇၸၢႆးမိူင်းၶႃႈၼေႃႈ။ လဵဝ်ၵေႃႈ ၶိုၼ်ႈမႃးမီးတၢင်းၽၢၵ်ႇၼိူဝ်ၶႃႈၼေႃႈ၊ မီးတၢင်းၵဵင်းမႆႇ ၼႆႉၶႃႈ။ ၼႂ်းမူႇဝၢၼ်ႈႁဝ်း ႁွင်ႈၸွင်ႇ ႁွင်ႈ ဢၼ်ၼႆႉပဵၼ်ပႃႇၽၵ်းၼွႆးၶႃႈၼေႃႈ။ ၾူၼ်ယႂ်ႇထူဝ်းၼေႃႈ၊ ၼႆႉၽူႈၶၢႆ ၽူႈၵိၼ် ၼႆႉမႄႈပူၵ်ႇဝႆႉၶႃႈၼေႃႈ။ ၼႆႉၵမ်လင်ၵဵပ်းယူႇတၢင်းပုၼ်ႉၼႆႉ။ မၼ်းၶႂ်ႈဢၼ်ၼႆႉၼေႃႈ၊ လႅတ်ႇမႆႈၼႃႇလႃႈ။ လႆႈၽူႈၵိၼ်ၶႃႈ။ ဢမ်ႇပေႃးၵေႃႈ မီးပီႈၼွင်ႉ မႃးယွၼ်းၵဵပ်းၵိၼ်ၶႃႈၼေႃႈ၊ ယွၼ်းသိုဝ်ႉၽွင်ႈၶႃႈၼေႃႈ။ ၼႆႉပဵၼ်လွင်ႈထူဝ်းၵေႃႈ ၽုၵ်ႇဝႆႉၶႃႈၼေႃႈ၊ လဵဝ်ႁဝ်းပႆႇယႂ်ႇမၼ်းလႄႈ လဵၵ်ႉ မႃးထႅင်ႈပွၵ်ႈၵေႃႈ မႃးလႄႇထႅင်ႈပွၵ်ႈၼႆႉ လႆႈၵိၼ်ဢဝ်ၵႂႃႇ။ ၵိၼ်ၼႂ်းသူၼ်ယႂ်ႇပႃႈလိူဝ်လႄႈ။ တတ်းၵၢင်ဝၼ်းၶႃႈၼႃႇ၊ ၵၢင်ဝၼ်း 2 မူင်း 3 မူင်းၶႃႈၼေႃႈ၊ ၶူႈၶမ်ႈ တတ်းၵၢင်ၶမ်ႈ မၼ်းမီးမူတ်းၶႃႈ မၼ်းတတ်းယၢပ်ႇ။ တတ်းမႆႉၵေႃႈမီး ႁႃး ၵၢင်ၶမူတ်ႉၼႃႇၶႃႈ။ တွၼ်ႈလဵဝ် ၶူဝ်းပိူၼ်ႈၼႆႉ ယူႇၸွမ်းၽူမ်ၼႆႉ ယႂ်ႇပႃႈလိူဝ်လႄႈ။ ၽၵ်းၼွႆး ပေႃးၶႂ်ႈ ပေႃးယႂ်ႇၼင်ႇၶဵဝ် ပေႃးၶႂ်ႈၵိၼ်မိူၼ်ၽၵ်းမိူင်းၼွၵ်ႈၵေႃႈ မႃးၵဵင်းမႆႇၶႃႈၼေႃႈ၊ မႃးလႄႇမိူင်းၼွၵ်ႈ မႃးလႄႇၵဵင်းမႆႇၶႃႈၼေႃႈ။ ၵုင်းထဵပ်ႈၵေႃႈ လႆႈမီးယူႇၼေႃႈ၊ မၢင်တီႈၵေႃႈ ဢမ်ႇမီးၶႃႈ။ ဢူဝ်ႇၶေႇၶႃႈ သမ်ႇရပ်ႉၶလိပ်ႉၼႆႉ။